ပေႃးႁဝ်းမေႃဢီးလူတူဝ်ၵဝ်ႇယဝ်ႉၼႆ ၵမ်းၼႆႉ ႁဝ်းတေလူဝ်ႇလႆႈမႃးတူၺ်းၶိုၼ်း ၵူၼ်းၼႂ်းႁိူၼ်းႁဝ်းၼႃႇ၊ ႁႂ်ႈမေႃဢီးလူၶဝ်။ ၵူၼ်းၼႂ်းႁိူၼ်းႁဝ်းၼႃႇ ပဵၼ်ၽူဝ်မေးၵၼ်ၵေႃႈလီ ႁဝ်းပေႃးမေႃဢီးလူၵၼ်။ ပေႃးမေႃဢီးလူၵၼ်ၼႆၼႃႇ ၵဝ်ႁႂ်ႈသူႁဵတ်းပၼ်ဢၼ်ၼႆႉ သူဢမ်ႇတွၼ်းႁဵတ်းပၼ်ၵဝ်သေပွၵ်ႈၼႆၼႃႇ ၵုမ်ႇၸႂ်လမ်ၵၼ်။ ႁဝ်းႁႂ်ႈသူႁဵတ်းဢၼ်ၼႆႉ ဢၼ်ၼႆႉ မိူဝ်ႈဝႃးၵေႃႈဢမ်ႇပႆႇႁဵတ်း မိူဝ်ႈၼႆႉၵေႃႈဢမ်ႇပႆႇႁဵတ်း တူၺ်းလူးၼႆ ပွင်ႉယူႇၼႃႇ။ ပေႃးပွင်ႉၵၼ်ၼမ်ၼႆ သမ်ႉႁူမႆႈႁေ မၼ်းဢီးလူၵၼ်လႄႈ မၼ်းၵေႃႈလူဝ်ႇလႆႈၸၢၼ်ႈၵၼ် လူဝ်ႇလႆႈမိူဝ်ႇၵၼ်ၵႄႈ။ ပေႃးၸၢၼ်ႈၵၼ် ပေႃးမိူဝ်ႇၵၼ်ၼႆ ၸွင်ႇမၼ်းပဵၼ်ၵရုၼႃႇ၊ မၼ်းပဵၼ်ၵရုၼႃႇ ပဵၼ်တေႃးသၵၼ်။ ပေႃးၸၢၼ်ႈၵၼ်မိူဝ်ႇၵၼ် သွင်ၵေႃႉၽူဝ်မေးၸၢၼ်ႈၵၼ်မိူဝ်ႇၵၼ်ၼႆ ဢမ်ႇၸႂ်ႈၵရုၼႃႇ။ ပေႃႈမႄႈတင်းလုၵ်ႈလၢင်းၼႃႇ ၵေႃႈလူဝ်ႇလႆႈႁႃတူၺ်း ႁႂ်ႈပေႃးမေႃဢီးလူၵၼ် ယဝ်ႉဝၼ်းၼႃႇ။ ဢၼ်လီဢီးလူၼႆႉ ပဵၼ်ဢီသင်၊ မႄႈႁဝ်းၼႆႉ ဢၼ်လီဢီးလူၼႆႉ မီးဢီသင်၊ ပေႃႈႁဝ်းၼႆႉ လုၵ်ႈၶဝ်ၼႆႉ ဢၼ်လီဢီးလူပဵၼ်ဢီသင် ႁႂ်ႈႁႃပေႃးႁၼ်။ ပေႃးယဝ်ႉၼႆ ၵူၼ်းႁိမ်းႁိူၼ်းႁဝ်းၼႆႉ ဢၼ်လီဢီးလူပဵၼ်ဢီသင်။ တႄႉတီႈၵူၼ်းဢၼ်မၢၵ်ႈမီးလီပိူၼ်ႈၼႆႉ ႁဝ်းတႄႉတႄႉၵွၼ်ႇ ဢၼ်လီဢီးလူၼႆႉ မီးၼမ်ၼႃႇ မီးၼမ်ၼႃႇ။ ၵမ်ႈၽွင်ႈ ႁဝ်းႁူႉၸၵ်းၵူၼ်းမၢၵ်ႈမီးလီပဵၼ် ၵူၼ်းသထေးၶဝ်ၼႃႇ၊ ၶဝ်ႁူႉၸၵ်းၶဝ် ၶဝ်မီးငိုၼ်းမီးၶမ်းၼၼ်ႉၼႃႇ။ ၵူၺ်းတေၵိၼ်ၶဝ်ႈၵေႃႈ ဢမ်ႇၸၢင်ႈၵိၼ်တႄႉတႄႉၼႃႇ ၵၢၼ်သုၵ်ႉၼႃႇ။ ပေႃးပဵၼ်ၵူၼ်းမီးငိုၼ်းၼင်ႇၵၼ်ၼႆ ၶၼ်ဝႆႉ ပိူၼ်ႈသမ်ႉၶႄႉၵၼ်ၼၼ်ႉၼႃႇ၊ ပိူၼ်ႈၶႄႉၵၼ်။ မီးၵူၼ်းၵေႃႉၼိုင်ႈ တၵႃႇႁဝ်း မၼ်းမီးၵႃးၶႅမ်ႉၼၼ်ႉၼႃႇ၊ ၵႃးဢၼ်ပိူၼ်ႈႁွင်ႉဝႃႈ သပွတ်ႉၶႃးၼႆႉ ပဵၼ်ၵႃးဢၼ်ပိူၼ်ႈၶႄႉၵၼ်ၼၼ်ႉၼႃႇ၊ ပဵၼ်ၵႃးၼၼ်ႉၼႃႇ၊ မၼ်းၵႃႈၵႃႈၼႃႇ။ ၽိူဝ်ႇလႆႈၶီႇယဝ်ႉၼႆႉ မၼ်းၸႂ်ၸူမ်းၼႃႇၼႃႇ၊ ၸူမ်းၼႃႇ ၶႃႈၼႃႇ ၶီႇၵႃးဢွၵ်ႇၵႂႃႇ ၵႂႃႇႁွတ်ႈတီႈၾႆးလႅင်ၼၼ်ႉ ၵိုတ်းဝႆႉၼႃႇ၊ တီႈမီးၽွႆႉၵိုတ်းဝႆႉ။ မၼ်းၵိုတ်းဝႆႉ ပေႃးႁိုင်ၵမ်းၼႆႉ မီးၵူၼ်းထႅင်ႈၵေႃႉ ၶီႇၵႃးမႃး ၵႃးၸိူင်ႉမၼ်းၵေႃႈၼႆႉ မႃးၵိုတ်းႁိမ်းမၼ်းၼႃႇ၊ မၼ်းၸႂ်လမ်ၵမ်းလဵဝ်ၼႃႇ။ မၼ်းၶႂ်ႈမီးၵေႃႉလဵဝ်ၵူၺ်းၼႃႇ။ ၽိူဝ်ႇႁၼ်ပိူၼ်ႈမီးၵႃးမိူၼ်ၸိူင်ႉမၼ်းၼႆႉ ၸႂ်လမ်ၵႂႃႇၵမ်းလဵဝ်၊ ၵႃးမၼ်းၼႆႉၵေႃႈ ၶႃႈၶၼ်ၼႆႉ တူၵ်းၵႂႃႇၵမ်းလဵဝ်။ တၵႃႇၶဝ်သိုဝ်ႉၵႃးမႂ်ႇၼႆႉၼႃႇ၊ ၵႃးမႂ်ႇၼႆႉ မၼ်းတေၵဝ်ႇမိူဝ်ႈလႂ်၊ မၼ်းတေၵဝ်ႇမိူဝ်ႈလႂ်။ ပေႃးလိူၼ်ၼိုင်ႈႁႃႉ 2 လိူၼ်ႁႃႉ 1 ပီႁႃႉ 2 ပီ တေၵဝ်ႇမိူဝ်ႈလႂ်။ ၵႃးဢၼ်ႁဝ်းသိုဝ်ႉၵႃးမႂ်ႇမႂ်ႇၼၼ်ႉၼႃႇ မၼ်းတေၵဝ်ႇမိူဝ်ႈဢၼ် ၵူၼ်းႁိမ်းႁွမ်းႁဝ်းသိုဝ်ႉၵႃးမႂ်ႇ။ ၵႃးႁဝ်းၵဝ်ႇၵႂႃႇၵမ်းလဵဝ်၊ ၵႃးႁဝ်းၼႃႇ တိုၵ်ႉမႂ်ႇၵေႃႈ ၵဝ်ႇၵႂႃႇၵမ်းလဵဝ်။ ၵွပ်ႈပိူဝ်ႈသင် ၸႂ်ၶေႉၵၼ်ၼႆႉၼႃႇ၊ ၸႂ်ၶေႉၵၼ်။